မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉၶႃႈ ႁဝ်းၸၢႆးမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈ ၸပၢၼ်ႇဢမ်ႇႁၢၼ်ႉၸႂ်တေႃႇလွင်ႈႁဵတ်းတၢင်းသၢင်ႈၶႄႇႁၢဝ်ႈႁႅင်း ႁၢင်ႈႁႅၼ်းတီႈတေတွပ်ႇတႅၼ်းၶိုၼ်း။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၵူၼ်းဢွၵ်ႇၶၢဝ်းတၢင်း တင်းၼမ်တင်းလၢႆ ၺႃးၶင်ဝႆႉတီႈၼႂ်းၶိူဝ်းမိၼ်။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၼႆၶႃႈဢေႃႈ။ ပေႃးဝႃႈမႃးတူၺ်းငဝ်းလၢႆးဝူင်ႈၵၢင်ၶႄႇလႄႈတင်းၸပၢၼ်ႇၼႆႉတႄႉၵေႃႈ တေလႆႈဝႃႈဢမ်ႇပေႃးလီၶႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈထီႉ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လူင်ပွင်ၸိုင်ႈၸပၢၼ်ႇၶႃႈ ဢွၵ်ႇမႃးမွၵ်ႇလၢတ်ႈၶေႃႈၵႂၢမ်း ဢမ်ႇႁၢၼ်ႉၸႂ်တေႃႇလွင်ႈႁဵတ်းတၢင်းသၢင်ႈၶႄႇတႄႉတႄႉဝႃႈဝႃႈ ၵဵဝ်ႇၵပ်းလူၺ်ႈလွင်ႈႁွင်ႈၵၢၼ်ၾၢႆႇၽၼ်ႇတႃႇငိုၼ်းတွင်း လွင်ႈၵၢၼ်ၵႃႉၵၢၼ်ၶၢႆၶႄႇၼၼ်ႉ ပိုၼ်ၽၢဝ်ႇၶိုၼ်ႈသဵၼ်ႈသၢႆမၢႆလမ် တေႃႇၶွမ်ႇပၼီႇၸပၢၼ်ႇလၢႆလၢႆဢၼ်ၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ လွင်ႈႁဵတ်းတၢင်းသၢင်ႈဢၼ်ၼႆႉၼႆႉ ပဵၼ်လွင်ႈတီႈဢၼ်ဢမ်ႇၸၢင်ႈယွမ်းႁပ်ႉလႆႈ ယဝ်ႉၵေႃႈႁဵၵ်ႈႁွင်ႉႁႂ်ႈၶႄႇၼၼ်ႉ ထွၼ်ၶိုၼ်းၶေႃႈၵႂၢမ်းသင်ႇၵမ်းလဵဝ်။ ပေႃးယဝ်ႉၵေႃႈ ပၼ်ၾၢင်ႉတိူၼ်ဝႃႈ မိူဝ်ႈလဵဝ်ၸပၢၼ်ႇၼႆႉ တိုၵ်ႉၵဵပ်းႁွမ်တွမ်ၸူႉၶေႃႈမုၼ်းၽွၼ်းတုမ်ႉယွၼ်ႈ လွင်ႈႁဵတ်းတၢင်းသၢင်ႈၶႄႇပွၵ်ႈၵမ်းၼႆႉယူႇ ပိူဝ်ႈတႃႇႁၢင်ႈႁႅၼ်းတေႁႃလၢႆးတၢင်းတွပ်ႇတႅၼ်းၸူးၶိုၼ်း ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈတီႈဢၼ်ၶႄႇႁဵတ်းသၢင်ႈၼႂ်းပွၵ်ႈၵမ်းၼႆႉၼႆႉၶႃႈၼႃႇ ဢမ်ႇၵွမ်ႉၵႃႈ ႁၢမ်ႈၽူႈသူင်ႇဢွၵ်ႇ သူင်ႇၶိူင်ႈၸႂ်ႉၶူဝ်းတိုဝ်းတၢင်းထႅၵ်ႉၼူဝ်ႇလူဝ်ႇၸီႇ ဢၼ်လမ်ႇလွင်ႈ ပၼ်ၶွမ်ႇပၼီႇၶွင်ၸပၢၼ်ႇၵႃႈၼၼ်ႉၵူၺ်း ယင်းသင်ႇႁၢမ်ႈပႃးႁွင်ႈၵၢၼ်ဢၼ်ၵဵဝ်ႇၶွင်ႈ ဢၼ်မီးဝႆႉယူႇတီႈၼွၵ်ႈဝၢၼ်ႈၼွၵ်ႈမိူင်း တၢင်ႇတီႈတၢင်ႇဝၢၼ်ႈတၢင်ႇမိူင်းၸိူဝ်းၼႆႉ ဢမ်ႇပၼ်သူင်ႇၶိူင်ႈၸႂ်ႉၶူဝ်းတိုဝ်းတၢင်းထႅၵ်ႉၼူဝ်ႇလူဝ်ႇၸီႇ ဢၼ်လုၵ်ႉမႃးတီႈမိူင်းၶႄႇ ဢၼ်ငဝ်ႈငႃႇမၼ်းမႃးတီႈမိူင်းၶႄႇၼၼ်ႉ သူင်ႇပၼ်ၶွမ်ႇပၼီႇၸပၢၼ်ႇၶဝ် ဢၼ်ၶဝ်ႈပႃးၼႂ်းသဵၼ်ႈသၢႆမၢႆလမ်ၼႂ်းပွၵ်ႈၵမ်းၼႆႉ ပႃးထႅင်ႈလူးၵွၼ်ႇၼႆၶႃႈဢေႃႈ။ ၼွၵ်ႈလိူဝ်သေၼၼ်ႉၶႃႈၼႃႇ ၶႄႇယင်းလႆႈၽိူမ်ႉသဵၼ်ႈၸိုဝ်ႈၶွမ်ႇပၼီႇထႅင်ႈ 20 ဢၼ်ၶႃႈၼႃႇ။ မိူၼ်ၸိူင်ႉၼင်ႇ ၶွမ်ႇပၼီႇဢၼ်ႁဵတ်းဢွၵ်ႇၶိူင်ႈၸၢၵ်ႈ ၶိူင်ႈၸႂ်ႉၶူဝ်းတိုဝ်းၵႃး မိူၼ်ၼင်ႇ မိတ်ႉသူႇပီႇသီႇ လႄႈၸိူဝ်းၼႆႉ ယင်းၺႃးပႃးၼႆၶႃႈဢေႃႈ။ ပဵၵ်ႉသမ်ႉဝႃႈ ၶွမ်ႇပၼီႇၸိူဝ်းၼႆႉၼႆႉၼႄႇ ဢမ်ႇလႆႈၶဝ်ႈၼႂ်းသဵၼ်ႈသၢႆမၢႆလမ် ဢမ်ႇၺႃးပႅၼ်ႇၵမ်းသိုဝ်ႈ ဝႃႈၼႆသေတႃႉၶႃႈ ၵူၺ်းၵႃႈဝႃႈ တိူဝ်းမီးလွင်ႈၵုမ်းၵမ် ၵူတ်ႇထတ်း ၶိုၵ်ႉၶႅမ်ႉ ၵူတ်ႇထတ်းႁႅင်း ႁဵတ်းၸိူင်ႉၼႆယဝ်ႉၼႆဢေႃႈ ပီႈၼွင်ႉၶႃႈ။ ၾၢႆႇတၢင်းၶႄႇတႄႉၵေႃႈ သပ်းၸႅင်ႈသပ်းလႅင်းၼႄဝႃႈ လွင်ႈတီႈဢၼ်ၶဝ်ဢွၵ်ႇပိူင်ၸိူင်ႉၼင်ႇၼႆမႃးၼႆႉတႄႉၵေႃႈၼႆ မီးယိူင်းဢၢၼ်း မီးပဝ်ႉမၢႆ ပိူဝ်ႈတႃႇၵိုတ်းယင်ႉ လွင်ႈတူင်ႉၼိုင် လွင်ႈထႅမ်ဢဵၼ်ႁႅင်း ၾၢႆႇတၢင်းၵၢၼ်သိုၵ်း လႄႈ လွင်ႈဢၼ်ၸပၢၼ်ႇၶဝ်ၶတ်းၸႂ်တေၶူင်သၢင်ႈႁဵတ်းဢွၵ်ႇ ၼိဝ်းၶလီးယႃး ဝႃႈသင်ဝႃႈ ၸိူင်ႉၼႆယဝ်ႉၼႆဝႃႈ။ ယဝ်ႉၵေႃႈ ယိုၼ်ယၼ်ဝႃႈ လွင်ႈႁဵတ်းတၢင်းသၢင်ႈပွၵ်ႈၵမ်းၼႆႉၼႆႉ ထုၵ်ႇမႅၼ်ႈပဵၼ်ထမ်း မီးလွင်ႈမီးတၢင်း လႄႈ ထုၵ်ႇမႅၼ်ႈၸွမ်းၼင်ႇပၵ်းပိူင်မၢႆမီႈၼႆဢေႃႈ။ ၾၢႆႇၶႄႇၶဝ်တႄႉၵေႃႈ ဝႃႈၸိူင်ႉၼၼ်ၼႆၶႃႈဝႃႈၼၼ်။ ၵမ်းၼႆႉ ႁဝ်းၶႃႈမႃးတူၺ်းၶႃႈၼေႃႈ ၵဵဝ်ႇလူၺ်ႈလွင်ႈ သဵၼ်ႈသၢႆမၢႆၵုမ်းထိင်း လွင်ႈၵၢၼ်သူင်ႇဢွၵ်ႇၵုၼ်ႇၵႃႉတၢင်းၶၢႆ ဢၼ်ၶႄႇၶဝ်ပိုၼ်ၽၢဝ်ႇမႃးၼႂ်းပွၵ်ႈၵမ်းၼႆႉၼႆႉၼႆ မၼ်းၵေႃႈတေမီးမိူၼ်ၸိူင်ႉၼင်ႇ ႁႄႈႁႃႈယၢပ်ႇဝႃႈ ၶေႇမီႇဝႃႈ ၶိူင်ႈၸႂ်ႉၶူဝ်းတိုဝ်း ဢီႇလႅၵ်ႉထရေႃးၼိၵ်ႉဝႃႈသင်ဝႃႈ ၸိူဝ်းၼႆႉၼႆၶႃႈဢေႃႈ။ ၶိူင်ႈၸႂ်ႉၶူဝ်းတိုဝ်း ဢီႇလႅၵ်ႉထရေႃးၼိၵ်ႉဝႃႈသင်ဝႃႈ ၸိူဝ်းၼႆႉသမ်ႉၼႆ မၼ်းၸၢင်ႈၵႂႃႇၶူင်သၢင်ႈႁဵတ်းဢွၵ်ႇမႃး ၶိူင်ႈထႅၵ်ႉၼူဝ်ႇလူဝ်ႇၸီႇဝႃႈ လူတ်ႉၵႃးဝႃႈ ႁိူဝ်းဝႃႈ ဢၼ်ၶိုၼ်ႈၼိူဝ်ၵၢင်ႁၢဝ်ဝႃႈသင်ဝႃႈ ၸိူင်ႉၼႆ ႁဵတ်းၼႆၶႃႈၼႆ ပီႈၼွင်ႉႁဝ်းၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၵ်ႉဢိင်မႃးတီႈၽဵတ်ႉ Money and Banking Channel တၢင်ႇဝႆႉၼႆၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶေႃႈမုၼ်းတီႈဢၼ်လီသူၼ်ၸႂ်ၼႆၶႃႈၼေႃႈ။ ႁဵတ်းသင်ၼႆ တႃႇတေႁဵတ်းဢွၵ်ႇမႃး လူတ်ႉၵႃးႁႃႉ ၶိူင်ႈၸႂ်ႉၶူဝ်းတိုဝ်းႁႃႉ ၶိူင်ႈၸၢၵ်ႈဝႃႈသင်ဝႃႈ ၸိူင်ႉၼႆႁႃႉၼႆ မၼ်းႁမ်ႉတေလႆႈမီး မိူၼ်ၸိူင်ႉဝႃႈ ႁႄႈႁႃႈယၢပ်ႇႁႃႉ ၶူဝ်းတိုၼ်းသၽႃႇဝ မၢင်မဵဝ်းမၢင်သႅၼ်းႁႃႉ လႄႈၸိူင်ႉၼႆ ႁဵတ်းၼႆၼႆႉ မိူဝ်ႈလဵဝ်ၼႆႉ ၾၢႆႇၶႄႇၶဝ်သမ်ႉဝႃႈ ဢမ်ႇသူင်ႇပၼ်ၼေႃႈ ယႃႇပေသူင်ႇပၼ်ၶွမ်ႇပၼီႇၸပၢၼ်ႇၶဝ်ၼႆႉ သင်ၶဝ်ၼႆႉ ၼႆၶႃႈဝႃႈၼႆ။ ၵွပ်ႈၼၼ်လႄႈ ၶႄႇၶဝ် ၵွပ်ႈၼၼ်လႄႈ ၸပၢၼ်ႇၶဝ်ၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈႁႅင်းဝႆႉ ၸိူင်ႉၼႆၶႃႈဢေႃႈ။ ပေႃးဝႃႈမႃးတူၺ်းသႅၼ်းမၼ်းၼႆႉတႄႉၵေႃႈ ဢူဝ်ႈႁူဝ်ႈ တေမီးယူႇပဵၼ်လၢႆပၢၵ်ႇမဵဝ်း ၸိူင်ႉၼႆလူးၵွၼ်ႇ ႁဵတ်းၼႆၶႃႈဢေႃႈၼႃႇ ပီႈၼွင်ႉႁဝ်းၶႃႈ။ ဢၼ်တီႈၶႄႇၶဝ်ဢွၵ်ႇပိူင်ဝႃႈ တေဢမ်ႇသူင်ႇပၼ်ၸပၢၼ်ႇၼႆႉ ၼႆဢေႃႈ။ ငဝ်းလၢႆးတေသိုပ်ႇပဵၼ်ႁိုဝ်ၵႂႃႇထႅင်ႈ ယဝ်ႉၵေႃႈ တၢင်းၾၢႆႇဢၼ်ၸပၢၼ်ႇၶဝ်ၶႃႈ လူးသမ်ႉတေတွပ်ႇတႅၼ်းၸိူင်ႉႁိုဝ်ၼႆ ႁဝ်းၶႃႈၼႆႉၵေႃႈ သိုပ်ႇပႂ်ႉတူၺ်းၵႂႃႇထႅင်ႈၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈဢေႃႈ။ ဢၼ်ၼႆႉသမ်ႉၼႆ ၵူၼ်းဢွၵ်ႇၶၢဝ်းတၢင်း တင်းၼမ်တင်းလၢႆၶႃႈ ထုၵ်ႇၺႃးၶင်ဝႆႉတီႈၼႂ်းႁိူဝ်းမိၼ်။ မိူဝ်ႈဝၼ်းထီႉ 24 လိူၼ်ထူၼ်ႈထီႉ 2 ပီ 2026 ၼႆႉ သၢႆၵၢၼ်မိၼ် ၸႃႇမၼီႇၼေႃႈ လႄႈတင်း လႄႈတင်း သၼၢမ်မိၼ်ၵႂၢင်းႁိူဝ်းမိၼ် မိဝ်းၼိၵ်ႉၶႃႈ ၶဝ်ၼႆႉၵေႃႈ ထုၵ်ႇၺႃးပိူၼ်ႈသႄႉၼႄး ထတ်းထွင်ထတ်းသၢင်ၸိူဝ်းၼႆႉ တင်းၼမ်တင်းလၢႆၶႃႈ။ ဝၢႆးလင်သေ မီးၵူၼ်းဢွၵ်ႇၶၢဝ်းတၢင်းမွၵ်ႈ 500 ၵေႃႉၸိူဝ်းၼႆႉၶႃႈ ၶၢင်ႉၶမ်ဝႆႉယူႇတီႈၼႂ်းႁိူဝ်းမိၼ်တင်းၶိုၼ်းၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မူၺ်တူၵ်းႁႅင်းၼႃႇဢႃးလႃးလႄႈ ဢမ်ႇၸၢင်ႈလူင်းႁိူဝ်းမိၼ်။ လွင်ႈတၢင်းမၼ်းၼႆႉတႄႉၵေႃႈ ၵိူတ်ႇၶိုၼ်ႈပဵၼ်ၵႂႃႇ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 2 ပီ 2026 တီႈပူၼ်ႉမႃးၼၼ်ႉ ဝၢႆးလင်သေ မူၺ်တူၵ်းႁႅင်းႁႅဝ်ၵေႃႈ မီးလွင်ႈတိူဝ်ႉၶိူၵ်ႈတေႃႇႁိူဝ်းမိၼ် တင်းၼမ်တင်းလၢႆၶႃႈၼေႃႈ လႆႈၵိုတ်းလႆႈယင်ႉၵႂႃႇ ႁဵတ်းၸိူင်ႉၼႆ။ ၵူၼ်းဢၼ်ဢွၵ်ႇၶၢဝ်းတၢင်း ဢၼ်မီးဝႆႉယူႇတီႈၼိူဝ်ႁိူဝ်းမိၼ်ၶွင်သၢႆၵၢၼ်မိၼ် Lufthansa Group ႁႃမိၼ် ဢၼ်မုင်ႈၼႃႈတေၵႂႃႇတီႈသိင်ႇၵႃႇပူဝ်ႇ လႄႈတင်း ဝေႇၼိတ်ႉၼၼ်ႉၵေႃႈ ဢမ်ႇၸၢင်ႈလူင်းႁိူဝ်းမိၼ်လႆႈ ႁဵတ်းၸိူင်ႉၼႆ။ ပေႃးယဝ်ႉၵေႃႈ ယင်းလႆႈယူႇၼိူဝ်ႁိူဝ်းမိၼ်ၼၼ်ႉ ပဵၼ်လၢႆၸူဝ်ႈမူင်း ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ႁိူဝ်းမိၼ်ၵေႃႈ ၵိုတ်းဝႆႉယူႇ ႁဵတ်းၼၼ် တီႈၵႂၢင်ႈႁိူဝ်းမိၼ်ၼၼ်ႉၼႆၶႃႈဢေႃႈ။ ၸိူင်ႉႁိုဝ်ၵေႃႈယဝ်ႉၶႃႈ တၢင်းၾၢႆႇၽူႈလူင်ႉလႅၼ်ႇၶဝ်တႄႉၵေႃႈ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ လွင်ႈႁဵတ်းတၢင်းသၢင်ႈၸိူင်ႉၼင်ႇၼႆၼႆႉၼႆႉ မၼ်းၵိုင်ႇလီပဵၼ်ၼၼ်ႉၶႃႈၼႃႇ။ ၶဝ်တႄႉၵေႃႈ ႁၼ်ထိုင်ဝႃႈ ၾၢႆႇတၢင်းႁိူဝ်းမိၼ်ဝႃႈ ၾၢႆႇတၢင်းၵႂၢင်ႈႁိူဝ်းမိၼ်ဝႃႈ သင်ဝႃႈၸိူင်ႉၼႆၼႆႉ ဢမ်ႇမီးလွင်ႈႁၢင်ႈႁႅၼ်းႁပ်ႉမိုဝ်း ငဝ်းလၢႆးၶိုၵ်ႉၶၵ်ႉ မိူဝ်ႈၽေးသၽႃႇဝၶဝ်ႈလႄႈ ၸိူင်ႉၼႆဢေႃႈ။ တၢင်းၾၢႆႇသၢႆၵၢၼ်မိၼ်ၶဝ်တႄႉၵေႃႈ လႆႈဢွၵ်ႇမႃးသပ်းၸႅင်ႈသပ်းလႅင်းၼႄဝႃႈ ႁိူဝ်းမိၼ်ၼၼ်ႉ မၼ်းၸၢင်ႈႁဵတ်းၸိူင်ႉႁိုဝ်ဝႃႈ မၼ်းၵႃႈလႆႈၵိုတ်းဝႆႉ ၼႂ်းပိုၼ်ႉတီႈ ႁဵတ်းၸိူင်ႉၼၼ်ၶႃႈဢေႃႈ။ မၼ်းပဵၼ်ၶေႃႈမၵ်းမၼ်ႈၶွင်ၵႂၢင်ႈႁိူဝ်းမိၼ် ယွၼ်ႉၵွပ်ႈပိူဝ်ႈဝႃႈ မၼ်းမီးၽၵ်းတူ တႃႇတေၵၢႆႇၸူး ႁႂ်ႈမၼ်းၶဝ်ႈၵႂႃႇလႆႈ တီႈၼႂ်းၵႂၢင်ႈႁိူဝ်းမိၼ် တီႈဢၼ်ၵူၼ်းဢွၵ်ႇၶၢဝ်းတၢင်းၶဝ် ပိူၼ်ႈပႆၵႂႃႇပႆမႃးၼၼ်ႉၶႃႈၼၼ်ႉ တီႈၼႂ်းႁူင်း တေလႆႈဝႃႈ ႁဵတ်းၸိူင်ႉၼႆၶႃႈၵႂႃႇၼေႃႈ။ လႄႈ လူတ်ႉပတ်ႉ ဢၼ်ႁပ်ႉသူင်ႇၵူၼ်းၼႆ ၸိူင်ႉၼႆၵေႃႈ မၼ်းမီးဢမ်ႇတဵမ်ထူၼ်ႈ မၼ်းမီးဢမ်ႇၵုမ်ႇထူၼ်ႈ ၵွပ်ႈပိူဝ်ႈၼၼ်ယဝ်ႉၶႃႈ မၼ်းၵေႃႈႁဵတ်းႁႂ်ႈ တိူဝ်ႉၶိူၵ်ႈ ၵူၼ်းဢွၵ်ႇၶၢဝ်းတၢင်းၼႆႉ ဢမ်ႇၸၢင်ႈလူင်းႁိူဝ်းမိၼ်လႆႈ ၸွမ်းၼင်ႇၶိင်ႇၶၢဝ်းယၢမ်း တီႈဢၼ်မၵ်းမၼ်ႈဝႆႉ မၼ်းလႆႈၸိူင်ႉထိူင်းၵႂႃႇ ႁဵတ်းၸိူင်ႉၼႆ။ ပေႃးယဝ်ႉၵေႃႈ သပ်းၸႅင်ႈလၢတ်ႈၼႄထႅင်ႈဝႃႈ ၵူၼ်းဢၼ်ႁဵတ်းၵၢၼ်ၼိူဝ်ႁိူဝ်းမိၼ်ၼၼ်ႉၼႆၵေႃႈ လႆႈလုမ်းလႃးတူၺ်းထိုင်ပၼ် ၵူၼ်းၼိူဝ်ႁိူဝ်းမိၼ် ဢမ်ႇဝႃႈတေပဵၼ် ႁႃၼမ်ႉႁႃႉ တၢင်းၵိၼ်တၢင်းယမ်ႉႁႃႉ ပၼ်ယူႇ မႅင်ႇပၼ်ယူႇ ႁဵတ်းၼႆၼၼ်ႉၼႃႇၼေႃႈ။ တၢင်းၾၢႆႇၵႂၢင်ႈႁိူဝ်းမိၼ် ပိူၼ်ႈၵေႃႈလႆႈဢွၵ်ႇမႃးသပ်းၸႅင်ႈလၢတ်ႈၼႄဝႃႈ ၾိင်ႈၾႃႉရႃႇသီႇ ၼႂ်းဝၼ်းမိူဝ်ႈၼၼ်ႉၼႆႉၼႆ မၼ်းႁၢဝ်ႈႁႅင်းတႄႉတႄႉဝႃႈဝႃႈၶႃႈဢေႃႈ။ မၼ်းဢမ်ႇၸၢင်ႈႁဵတ်းၸိူင်ႉႁိုဝ် ၵႃႈလႆႈႁဵတ်းၵႂႃႇၸိူင်ႉၼၼ်ယဝ်ႉၼႆၶႃႈ။ တၢင်းၾၢႆႇၵႂၢင်ႈႁိူဝ်းမိၼ်ၼႆႉၵေႃႈ လႆႈမီးလွင်ႈႁၢင်ႈႁႅၼ်း ႁပ်ႉမိုဝ်းဝႆႉယူႇ ၵူၺ်းၵႃႈဝႃႈ ဢိင်ၼိူဝ်ဝႃႈ မူၺ်ႁမ်ႉတူၵ်းႁႅင်းၼႃႇသေလႄႈ မၼ်းၵေႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ်သေ ထိုင်တီႈပေႃးလႆႈပဵၼ်ၵႂႃႇၸိူင်ႉၼၼ် ၵေႃႈပဵၼ်ၸႂ်ဢမ်ႇလီၸွမ်း လွင်ႈတၢင်းတီႈဢၼ်လႆႈၵိူတ်ႇၶိုၼ်ႈ ယဝ်ႉၵေႃႈယွၼ်းၼွမ်းထိုင် ၵူၼ်းဢွၵ်ႇၶၢဝ်းတၢင်း တီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ ၼႂ်းပွၵ်ႈၵမ်းၼႆႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶေႃႈလႂ်တွၼ်ႈလႂ် တီႈဝႃႈဢမ်ႇၸႅင်ႈလႅင်းၼႆၵေႃႈ တွင်ႈထၢမ်မႃးလႆႈ ဢမ်ႇၼၼ် ၽိူမ်ႉထႅမ်ၶေႃႈမုၼ်းမႃးလႆႈၶႃႈၼေႃႈ။ မႂ်ႇသုင်ၶႃႈ။